ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢွၵ်ႇလိၵ်ႈပိုၼ်ၽၢဝ်ႇ တေၵုမ်းၵမ်ၵၢၼ်လွၵ်ႇလႅၼ်ငိုၼ်းၼိူဝ်ဢွၼ်ႇလၢႆး လႄႈ ယႃႈမဝ်းၵမ် ၼႂ်းၼႃႈတီႈ ႁႂ်ႈပေႃးယုတ်းၸၢင်ႇမူတ်းႁၢႆၼႆၶႃႈ။ ၼႂ်းဝၼ်းထီႉ 8 တေႃႇထိုင်ဝၼ်းထီႉ 13 လိူၼ်ၼူဝ်ႇဝႅမ်ႇပႃႇ ပီ 2025 ၼႆႉ တပ်ႉသိုၵ်း SSPP/SSA ၸတ်းႁဵတ်းပၢင်ၵုမ်ၶွၼ်ႇၵရႅတ်ႉ ပွၵ်ႈၵမ်းႁႃႈ တီႈငဝ်ႈငုၼ်းဝၢၼ်ႈႁႆးယဝ်ႉ တူၵ်းလူင်းလႆႈၸႂ်ၵၼ်ပႃးဝႃႈ ၼင်ႇႁိုဝ်ၵၢၼ်လွၵ်ႇလႅၼ်ငိုၼ်း လႄႈ ယႃႈမဝ်းၵမ် ပေႃးတေယုတ်းၸၢင်ႇမူတ်းႁၢႆၵႂႃႇၼၼ်ႉ တေသိုပ်ႇၵုမ်းၵမ်ၵႂႃႇၼႆၶႃႈဢေႃႈ။ ငဝ်းလၢႆးမိူဝ်ႈလဵဝ်ၼႆႉ ဢၼ်ၸုမ်းလႅၼ်ငိုၼ်းဢွၼ်ႇလၢႆးၼႆႉ မၼ်းၽတ်းယွၼ်ႉၵႂႃႇၵူႈတီႈၵူႈတၢင်းၼႆႉ ၼင်ႇႁိုဝ်မၼ်းတေမႃးၵဵဝ်ႇၶွင်ႈမီးၼႂ်းၼႃႈတီႈႁဝ်းၼႆႉ ႁဝ်းၶႃႈလႆႈဢွၵ်ႇၶေႃႈပိုၼ်ၽၢဝ်ႇလႄႈသင် လႆႈတႅပ်းတတ်းၸီႉသင်ႇၵၼ်ဝႆႉ ၼႂ်းၼႃႈတီႈဢုပ်ႉပိူင်ႇႁဝ်း တေဢမ်ႇလႆႈပၼ်မီး ပဵၼ်ၸိူင်ႉၼၼ်ၶႃႈ။ မိူၼ်ၼင်ႇၼၼ်ၼၼ်ႉၵေႃႈ ယႃႈမဝ်းၵမ်ၼႆႉၵေႃႈ ၼႆႉတႄႉ ႁဝ်းၶႃႈတိုၼ်းမီးၸုမ်းၵမ်ႁႄႉယႃႈမဝ်းၵမ်ၼႆႉ တေဢဝ်ၸၼ်ႉငဝ်ႈငုၼ်း ဢွၵ်ႇထိုင်လူင်း ဢွၵ်ႇထိုင်ၸႄႈတွၼ်ႈၸႄႈဝဵင်းၼၼ်ႉၼႃႇၼေႃႈ။ ဢၼ်ၼႆႉပဵၼ်ပိူင်ႁဝ်း ပဵၼ်တီႈငဝ်ႈငုၼ်းႁဝ်းၶႃႈ တိုၼ်းတမ်း ၵေႃႈတႅပ်းတတ်းဝႆႉၸိူင်ႉၼၼ်။ ႁဝ်းၶႃႈတိုၼ်းသၢၼ်ၶတ်းမႃး ဢမ်ႇပၼ်ႁဵတ်းၵၢၼ်တူၵ်းၵၢၼ်လွင်းၼၼ်ႉၼႃႇ ၼႂ်းၼႃႈတီႈၵုမ်းၵမ်ႁဝ်းၼႆႉၼႆ။ ၵၢၼ်လွၵ်ႇလႅၼ်ငိုၼ်းၼႆႉ တုမ်ႉတိူဝ်ႉၼႂ်းၼႃႈတီႈၵုမ်းၵမ် လႄႈ ၵူႈမိူင်းမိူင်း ဢၼ်မီးႁိမ်းၸမ်ၵူၺ်းဢမ်ႇၵႃး တုမ်ႉတိူဝ်ႉပႃးၵၢၼ်ပၢႆးမၢၵ်ႈမီးၼႂ်းလုမ်ႈၾႃႉထႅင်ႈယဝ်ႉ။ လွင်ႈႁူမ်ႇလူမ်ႈၵူၼ်းမိူင်း လႄႈ ၵၢၼ်ၸိူဝ်ႉၸၢတ်ႈၸိူဝ်းၼႆႉၵေႃႈ တုမ်ႉတိူဝ်ႉမိူၼ်ၵၼ်ၼႆၶႃႈ။ ၽႂ်ၶဝ်ႈပႃးၵဵဝ်ႇၶွင်ႈၵေႃႈ မၼ်းတိုၼ်းမီးလွင်ႈတုမ်ႉယွၼ်ႈ တေဢဝ်ပၢႆးတူဝ်ပၢႆးၸႂ် ၵႃႈလွင်ႈ ၵႃႈလွင်ႈယူႇသဝ်းၵိၼ်သၢင်ႈ ၼႆႉ တုမ်ႉတိူဝ်ႉပႃးၼၼ်ႉၶႃႈၼေႃႈ။ ယင်းၵေႃႈလီဢဝ်ၼႆ မိူဝ်ႈလဵဝ်ၼႆႉ ပေႃးၶႃႈမေႃငိူင်ႉမေႃဝႄႈၼႆ မၼ်းပဵၼ်လွင်ႈသုမ်းလူင်သုမ်းလင် တေလႆႈၼပ်ႉပႃးတေႃႇၵၢၼ် ၽိူဝ်ႇၽေးၸၢဝ်းၶိူဝ်းလႄႈသင် ၵၢၼ်ၼႃႈတီႈလႄႈသင် ၸိူဝ်းၼႆႉၵွၼ်ႇၶႃႈ။ ပေႃးလိူၵ်ႈလိူၵ်ႈမႃးၼႆ ၵၢၼ်ႁူမ်ႇလူမ်ႈတႃႇတူဝ်ၵူၼ်းၸိူဝ်းၼႆႉၵေႃႈ တၢင်းၼႆႉတုမ်ႉတိူဝ်ႉပႃးၼႆ ဢၼ်ၼႆႉမၼ်းမီးၽွၼ်းလီသင် တႃႇႁဝ်း မၼ်းပဵၼ်ၶဵၼ်လူင်ၼၼ်ႉၶႃႈၼေႃႈ။ ဢၼ်ၼၼ်ႉလႄႈ မၼ်းပဵၼ်ၽေးလူင် တီႈသုၼ်ႇတူဝ်တေႃႇထိုင် ၸိူဝ်ႉၸၢတ်ႈလႆႈတင်းၶႃႈၼေႃႈ။ လိူဝ်ၼၼ်ႉ ၼႂ်းၶေႃႈပိုၼ်ၽၢဝ်ႇ တပ်ႉသိုၵ်း SSPP/SSA ၼႆႉ တႅမ်ႈဝႆႉပႃးဝႃႈ ၼင်ႇႁိုဝ်တေၵေႃႇသၢင်ႈလႆႈ မိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇ ဢၼ်မီးလွင်ႈႁပ်ႉႁွင်းထၢၼ်ႈပဵင်းၵၼ်လႄႈ သုၼ်ႇလႆႈတႅပ်းတတ်းႁင်းၶေႃၼၼ်ႉ တေႁူမ်ႈႁွမ်းၵၼ်တင်းၸုမ်းဢၼ်မီးၶေႃႈယိူင်းဢၢၼ်းလႄႈ ၶေႃႈၸုၵ်းမၼ်ႈၵၢၼ်ပၢႆးမိူင်းမိူၼ်ၵၼ်သေ ၶတ်းၸႂ်ႁဵတ်းသၢင်ႈၵႂႃႇ။ မိူၼ်ၼၼ်ၼင်ႇၵဝ်ႇ ၼင်ႇႁိုဝ်တေထိင်းသိမ်းလႆႈ လွင်ႈၶွတ်ႇလိူတ်ႈၽွမ်ႉႁူမ်ႈၼႂ်းပႃႇတီႇသေဢမ်ႇၵႃး တႃႇယူႇသဝ်းၽွမ်ႉႁူမ်ႈၵၼ် ၵူႈၸၢဝ်းၶိူဝ်းၸိူဝ်ႉၸၢတ်ႈၼၼ်ႉ တေသိုပ်ႇႁဵတ်းသၢင်ႈၸွမ်းမူႇပိူင်ၾိင်ႈႁူမ်ႈသဝ်းလူၺ်ႈၵၼ် ၵတ်းၵတ်းယဵၼ်ယဵၼ်ၼႆသေ ယင်းတႅမ်ႈဝႆႉပႃးဝႃႈ ၸွမ်းၼင်ႇၶေႃႈတႅပ်းတတ်းဢၼ်လုၵ်ႉတီႈပၢင်ၵုမ်လူင်တမ်းဝၢင်းလူင်းၵႂႃႇၼၼ်ႉ ၽူႈၶဝ်ႈပႃႇတီႇမႂ်ႇသုင်ၸိုင်ႈတႆးၵူႈၵေႃႉ တေလႆႈတုင်းထွမ်ႇႁဵတ်းၸွမ်းမၼ်ႈမၼ်ႈၵႅၼ်ႇၵႅၼ်ႇၼႆၶႃႈဢေႃႈ။